ဝၼ်းၼႆႉ ပဵၼ်ဝၼ်းမီးမင်ႇၵလႃႇ ႁဵတ်းႁႂ်ႈမီးမင်ႇၵလႃႇ။ မင်ႇၵလႃႇၼႆႉ တၵႃႇၶဝ်ႁဵတ်းတၢင်းလီ တေမီးမင်ႇၵလႃႇ။ မင်ႇၵလၼ်ႇတိ မႁၼ်ႇတိ ဢိတ်ႉထႃႇတိ။ မင်ႇၵလႃႇၼီႇ ဢိတ်ႉထႃႇ ဢဝ်တြႃးၼႆႉသေလႄႈ ဢိတ်ႉထႃႇ ဢိတ်ႉတြႃးတိ မၼုတ်ႉတႃႇလူႇတူဝ်ႈတီႈ မင်ႇၵလၼ်ႇတိ မႁၼ်ႇတိ တိုးတက်ကြီးပွားကြကုန်၏။ ဣတိ တသ်မႃ ထိုကြောင့် မင်ႇၵလႃႇၼီႇ မင်ႇၵလႃႇမီးကုန်၏။ မင်ႇၵလၼ်ႇတိ မႁၼ်ႇတိ ဢိတ်ႉထႃႇတိ မင်ႇၵလႃႇၼီႇ ၼႂ်းပႃႇလိမၼ်းယူႇ မၼ်းဝႃႈမင်ႇၵလႃႇ ဝႃႈတမဝ်ႇ ဝႃႈတမဝ်ႇၼႃႇ ပဵၼ်လွင်ႈတၢင်း တႃႇႁႂ်ႈ တႃႇႁႂ်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ ၵတ်းယဵၼ်ၶျၢမ်းသႃႇ ၸင်ႇဝႃႈမင်ႇၵလႃႇဢေႃႈ။ ၸင်ႇဝႃႈမင်ႇၵလႃႇဢေႃႈ။ ပဵၼ်လွင်ႈတၢင်း ပဵၼ်လွင်ႈတၢင်း တႃႇႁႂ်ႈ တႃႇႁႂ်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ ၵတ်းယဵၼ်ၶျၢမ်းသႃႇ ၸင်ႇဝႃႈမင်ႇၵလႃႇဢေႃႈ။ ၸင်ႇဝႃႈမင်ႇၵလႃႇဢေႃႈ။ ႁိူၼ်းဢၼ်မီးမင်ႇၵလႃႇ ႁိူၼ်းၼၼ်ႉထိုင် ပဵၼ်ႁိူၼ်းဢၼ်ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇယဝ်ႉ။ ပွၵ်ႉဢၼ်မီးမင်ႇၵလႃႇၼၼ်ႉထိုင် ပဵၼ်ပွၵ်ႉဢၼ်ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇယဝ်ႉ။ ဝၢၼ်ႈဢၼ်မီးမင်ႇၵလႃႇၼၼ်ႉထိုင် ပဵၼ်ဝၢၼ်ႈဢၼ်ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇယဝ်ႉ။ မိူင်းဢၼ်မီးမင်ႇၵလႃႇၼၼ်ႉထိုင် ပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇယဝ်ႉ။ ၵမ်ႇၽႃႇ မီးမင်ႇၵလႃႇဝႃႈၼႆထိုင် တင်းၵမ်ႇၽႃႇတေၵတ်းယဵၼ်တင်းမူတ်းယဝ်ႉ။ The 38 of blessing for the world peace ဝႃႈ မင်ႇၵလႃႇ 38 ပႃးၼႆႉ ပဵၼ်တႃႇၵမ်ႇၽႃႇၵတ်းယဵၼ်ဝႃႈ။ ဝႃႈၼႆ မင်ႇၵလႃႇတြႃး မင်ႇၵလႃႇတြႃး 38 ပႃးၼႆႉ 38 ပႃးၼႆႉ ပဵၼ်ပုၼ်ႈတႃႇ ပဵၼ်ပုၼ်ႈတႃႇ ၵမ်ႇၽႃႇၵတ်းယဵၼ် ၵမ်ႇၽႃႇၵတ်းယဵၼ်။ ဢူၺ်း မီးမင်ႇၵလႃႇၼႆႉ ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ။ ၵလိယုၵ်ႉၵႃႈၽွတ်ႈမႃး သႃႇသၼႃႇတူၵ်းၶိုင်ႈၵၢင် ၵူၼ်းၵူႈပွၵ်ႈၵူႈထဝ်ႈၶဝ် ဢုပ်ႇၵၼ်ဝႃႈ ၸဝ်ႈတေလႆႈလူင်းၶဝ် ဢေႃႈ သႃႇသၼႃႇတူၵ်းၶိုင်ႈၵႂႃႇၵႂႃႇယဝ်ႉ တူၵ်းၶိုင်ႈၵၢင်ၵႂႃႇယဝ်ႉ ဝႃႈၼႆၸိုင် ပဵၼ်ၵလိယုၵ်ႉၵႃႈ ၵလိယုၵ်ႉၵႃႈ ဝႃႈၼႆလူး။ ၵလိယုၵ်ႉၵႃႈ ၵလိယုၵ်ႉၵႃႈ မၼ်းပွင်ႇဝႃႈသင် ၵူၼ်းမိူၵ်ႈၵူၼ်းလူင် မီးသၢမ်ပုၼ်ႈဝႃႈ၊ ၵူၼ်းလီသူႇတေႃႇၵွင်း မီးပုၼ်ႈၼိုင်ႈဝႃႈ၊ ၵူၼ်းလီၼမ်ၼႆႉ ၵူၼ်းႁၢႆႉၼမ်ၼႆႉ ၵူၼ်းႁၢႆႉၼမ်ဢေႃႈ။ ၵူၼ်းႁၢႆႉၵူၼ်းလူင် ဢဝ်ၼႆႉ တႃႇၵရႃႇၸ ၼႃႇၵရႃႇၸ ဢုပေႃး ဢိၺ်ႇၺေႃးၺ ၼိတ်ႉတိတႃႇ ဢရတယံ တိ တတ်ႉတမံ ယေႃးၵၶေႇမ မၼုတ်ႉတရံ။ တႃႇၵရႃႇၸ ဢိယႃႇတိထံ လူတို့ပေါင်း၌ ပစ္စည်းလေးပါးဖြင့် သာသနာကို ချီးမြှောက်ကြကုန်သည် ကာယကံ ကာယကမ္မအပေါင်း သူတော်ကောင်းတို့သည် လည်းကောင်း၊ နာဂရာဇ ဣယာမထံ သာသနာပေါင်း၌ ခေါင်းဆောင်စေသော တရားဖြင့် သာသနာတော်ကို ချီးမြှောက်ကြကုန်သည် ဆရာတော် သံဃာတော်ရှင်မြတ်များတို့သည် လည်းကောင်း၊ ဥပော ဆရာ တကာ နဝုဒ္ဓတို့သည် အညွည နိဋ္ဌိတာ ကိုင်းကို ကျွမ်းမီ ကျွမ်းကို ကိုင်းမီသကဲ့သို့ အချင်းချင်း မှီခို အားထားကြကုန်လျက် အချင်းချင်း မှီခို အားထားကြကုန်မည် ဖြစ်သော် ရောဂခေမံ ရောဂ လေးဖြာ၍ ကုန်ဆုံးရာ ဖြစ်ပေခသော သတ္တမံ သတ္တမ သုံးဖြာ သာသနာတော် မြတ်ကြီးကို အာရတယန္တိ ကောင်းစွာ မသွေ ပြီးပြည့်စုံနိုင်ကြလေကုန် သတည်း။ သာဓု သာ ထု သႃႇထု။ ၵူၼ်းၶၼ်တီႈပႆႇလႆႈ ယင်းပေႃးဢဝ်ၼေႃႈ ၶၼ်တီႈဢူႈ ၵူၼ်းၶၼ်တီႈ ဢဝ်ၽႃႈမူၼ်း ဢူၼ်ႈဢဝ်ၵူၼ်း ၶၼ်မၼ်းလီ ယင်းပေႃးဢဝ် ဢဝ်ဢွၼ်ၵၼ် ဢဝ်ၽဝ်ႇတေႃႇ မင်ႇၵလႃႇတႃႇ သမ်ႇပႃႇႁေ ဢေႃးတႃႇတႃႇ တွင်းပေႃးလဵဝ် ဢဝ်ဢူၼ်ႈပႆႇဢဝ်မၼ်းၼႃႇ။ ၵေႃႈႁဝ်းဝႃႈၼႆႉ တၵႃႇၶဝ် ဢွၼ်ၵၼ်ဝႃႈ ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း တေသၼ်ႇတႃႇၼႂ်းတြႃးၼႆႉ ဢဝ်တြႃးႁေ ၼႄၵၢင်ၸႂ် ဢဝ်တြႃးႁေ ၼႄၵၢင်ၸႂ် ဢႅင်ႇၵေႃႈ ဢဝ်တြႃးသေ ၼႄၵၢင်ၸႂ်။ ဝႃႈတူၺ်း တၵႃႇၶဝ် ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်းၼႆႉ ဝႃႈၼႆပဵၼ်ၼႃႇ။ ဢေႃႈၶႃႈ။ တၢမ်ႇႁႂ်ႈၵေႃႉၵူၼ်းမိူၵ်ႈပဵၼ် ပုၼ်ႈၽွၼ်းၽႂ်။ ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း။ တၢမ်ႇႁႂ်ႈၵေႃႉၵူၼ်းလီမီးပိၺ်ႇၺႃႇပဵၼ် ပုၼ်ႈၽွၼ်းၽႂ်။ ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း။ တီႈလီၵုသူဝ်ႇ လွင်ႈလႆႈၵုသူဝ်ႇပဵၼ် ပုၼ်ႈၽွၼ်းၽႂ်။ ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း ပုၼ်ႈၽွၼ်းႁဝ်း။ ပုၼ်ႈၽွၼ်းႁဝ်း ပုတ်ႉထၽႃႇသႃႇ မီးသၢမ်ပိူင် တီႈႁူပ်ႉမၼ်း မီးလၢႆပိူင်။ မီးသၢမ်ပိူင်တီႈၶႃႈ။ မီးသၢမ်ပိူင်။ မီးလၢႆပိူင်။ မီးသၢမ်ပိူင်တီႈၶႃႈ။ သၢမ်ပိူင်ဢႃႈ။ သၢမ်ပိူင်ၶႃႈ။ သၢမ်ပိူင်။ သၢမ်ပိူင်။ ႁူၵေႃႈဢမ်ႇလီ တႃၵေႃႈဢမ်ႇလီ မီးသၢမ်ပိူင်။ ၼမ်ႇပၢတ်ႈၼိုင်ႈၼႆႉ ပီႈႁဵတ်းၵေႃႉၵူၼ်းမိူၵ်ႈ။ ၼမ်ႇပၢတ်ႈၼိုင်ႈၼႆႉသင်။ ပီႈႁဵတ်းၵေႃႉၵူၼ်းမိူၵ်ႈ။ ႁဵတ်းၵေႃႉၵူၼ်းမိူၵ်ႈ။ ၼမ်ႇပၢတ်ႈသွင်ၼႆႉ ႁဵတ်းၵေႃႉၵူၼ်းလီမီးပိၺ်ႇၺႃႇ။ ၼမ်ႇပၢတ်ႈသွင်ၼႆႉသင်။ ႁဵတ်းၵေႃႉၵူၼ်းလီမီးပိၺ်ႇၺႃႇ။ မီးပိၺ်ႇၺႃႇပဵၼ်လႆႈ တေလႆႈပဵၼ်ၵူၼ်းလီ ၵူၼ်းလီမီးပိၺ်ႇၺႃႇ။ သင်ၵေႃႈ ၵူၼ်းလီမီးပိၺ်ႇၺႃႇ။ မီးပိၺ်ႇၺႃႇလီၵေႃႈဢမ်ႇလႆႈ လီယဝ်ႉမီးပိၺ်ႇၺႃႇၵေႃႈဢမ်ႇလႆႈ။ ၵူၼ်းလီမီးပိၺ်ႇၺႃႇၼၼ်ႉ လႆႈပုၼ်ႈႁိုင် တေလႆႈႁဵတ်းၵေႃႉ ၼၼ်ႉၼႃႇ ပၢတ်ႈသွင်။ တီႈလီပူႇၸေႃႇ လွင်ႈလႆႈပူႇၸေႃႇ ပဵၼ်လႂ် ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈသၢမ်ပႃး တီႈၶိုၼ်ႈလႆႈပူႇၸေႃႇႁဝ်း ပေႃႈမႄႈသြႃႇသမႃး တီႈဢၼ်မီးႁဵတ်းပၼ်ၵျေးၸူးႁဝ်းၸိူဝ်းၼၼ်ႉ လႆႈတီႈလီပူႇၸေႃႇ ရတၼႃႇမျၢတ်ႈသၢမ်ပႃး ဝႃႈလႄႈ ရတၼႃႇမျၢတ်ႈသၢမ်ပႃး ပေႃႈမႄႈ ပေႃႈမႄႈ ၵူၼ်းႁဵတ်းပၼ်ၵျေးၸူးႁဝ်း ၵူၼ်းႁဵတ်းပၼ်ၵျေးၸူးႁဝ်း ၼႆႉပဵၼ်တီႈလီပူႇၸေႃႇယဝ်ႉ။ ၼႆႉပဵၼ်တီႈလီပူႇၸေႃႇယဝ်ႉ။ ပူႇၸေႃႇၼၼ်ႉမီးသွင်မဵဝ်း ဢႃႇမိတပူႇၸေႃႇမဵဝ်းၼိုင်ႈ ထမ်ႇမပူႇၸေႃႇမဵဝ်းၼိုင်ႈ။ ဢႃႇမိတၼႆႉ မိူၼ်ၼင်ႇၼႃႈပိူၵ်ႇၶဝ် ဢၢင်ႈယွတ်ႈၶဝ် ဢူႈပီႈၸုမ်းၼွင်ႉတင်းသဵင်ႈ ၶေႃႈမၢတ်ႈတၵႃႇၶဝ် ဢဝ်ပွင်ႇ ဢမ်ႇတူၺ်းလႆႈလီ ဢမ်ႇမေႃလႆႈ ဢဝ်လူႇၵျွင်း ဢဝ်ၵျွင်းသင်ႇၶႃႇ ဢဝ်ပွႆးလူႇၵျွင်းသင်ႇၶႃႇ ႁဵတ်းလွင်ႈတၢင်းမၼ်းသေ ဝၼ်းလႂ် ဝၼ်းမီးမင်ႇၵလႃႇယဝ်ႉ။ မင်ႇၵလႃႇၼၼ်ႉၼႆႉ ဢမ်ႇႁဵတ်းဢၵုသူဝ်ႇ ႁဵတ်းၵၢၼ်လီၵုသူဝ်ႇ။ ဢၼ်ၼႆႉ ၵုသူဝ်ႇၼႆႉ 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 မိူဝ်ႈလဵဝ်ၵေႃႈလီ မိူဝ်ႈလဵဝ်ၵေႃႈလီ ဝၢႆးၼႆႉမႃးၵေႃႈလီ ဝၢႆးၼႆႉမႃးၵေႃႈလီ မိူဝ်ႈလဵဝ်ၵေႃႈဢမ်ႇမီးဢပျတ်ႈ မိူဝ်ႈလဵဝ်ၵေႃႈဢမ်ႇမီးဢပျတ်ႈ ဝၢႆးၼႆႉမႃးၵေႃႈဢမ်ႇမီးဢပျတ်ႈ ဝၢႆးၼႆႉမႃးၵေႃႈဢမ်ႇမီးဢပျတ်ႈ ၸၢတ်ႈၼႆႉၵေႃႈလီ ၸၢတ်ႈၼႆႉၵေႃႈလီ ၸၢတ်ႈတေမႃးၵေႃႈလီ ၸၢတ်ႈတေမႃးၵေႃႈလီ ၸၢတ်ႈၼႆႉၵေႃႈဢမ်ႇမီးဢပျတ်ႈ ၸၢတ်ႈၼႆႉၵေႃႈဢမ်ႇမီးဢပျတ်ႈ ၸၢတ်ႈတေမႃးၵေႃႈဢမ်ႇမီးဢပျတ်ႈ ၸၢတ်ႈတေမႃးၵေႃႈဢမ်ႇမီးဢပျတ်ႈ သၢင်ႈပၼ် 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 ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင် ၵတ်းယဵၼ်ၶျၢမ်းသႃႇ ၵတ်းယဵၼ်ၶျၢမ်းသႃႇ။ ၵုသူဝ်ႇၼႆႉ ဢၵုသူဝ်ႇၼႆႉ မီးဢပျတ်ႈဢေႃႈ။ ဢၵုသူဝ်ႇၼႆႉဝႃႈၼႃႇ ဢၵုသူဝ်ႇၼႆႉ မိူဝ်ႈလဵဝ်ၵေႃႈဢမ်ႇလီ မိူဝ်ႈလဵဝ်ၵေႃႈဢမ်ႇလီ ဝၢႆးၼႆႉမႃးၵေႃႈဢမ်ႇ လီ။ ဝၢႆးၼႆႉမႃးၵွင်ႈလီ။ မိူဝ်ႈလဵဝ်ၵေႃႈ မီးဢပျတ်ႈ။ မိူဝ်ႈလဵဝ်ၵေႃႈ မီးဢပျတ်ႈ။ ဝၢႆးၼႆႉမႃးၵေႃႈ မီးဢပျတ်ႈ။ ဝၢႆးၼႆႉမႃးၵေႃႈ မီးဢပျတ်ႈ။ ၸၢတ်ႈၼႆႉၵေႃႈ မီးဢပျတ်ႈ။ ၸၢတ်ႈၼႆႉၵေႃႈ မီးဢပျတ်ႈ။ ၸၢတ်ႈတေမႃးၵေႃႈ ၸၢင်ႈမီးဢပျတ်ႈ။ ၸၢတ်ႈတေမႃးၵေႃႈ ၸၢင်ႈမီးဢပျတ်ႈ။ ၸၢင်ႈပၼ်ၽွၼ်းလီ။ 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 ဢမ်ႇၸၢင်ႈပၼ်ၽွၼ်းလီ။ ဢမ်ႇၸၢင်ႈပၼ်ၽွၼ်းလီ။ ၸၢင်ႈပၼ်တုၵ်ႉၶၶၢၼ်ၸႂ်။ ၸၢင်ႈပၼ်တုၵ်ႉၶၶၢၼ်ၸႂ်။ ဢပျတ်ႈ ဢပျတ်ႈ ဢၼ်ႁဝ်းဝႃႈၼၼ်ႉ ပွင်ႇသင်၊ ၸၢင်ႈတုမ်ႉတိူဝ်ႉ။ ၵၢၼ်တုမ်ႉတိူဝ်ႉ။ ပွင်ႇဝႃႈသင်ဢေႃႈ။ ၵၢၼ်တုမ်ႉတိူဝ်ႉ။ ဢၵုသူဝ်ႇ ပေႃးၼႆၸိုင် တုမ်ႉတိူဝ်ႉတူဝ်ႁဝ်းၵမ်းလဵဝ်ယဝ်ႉ ပေႃးႁဵတ်းဢၵုသူဝ်ႇ တုမ်ႉတိူဝ်ႉၼိူဝ်တူဝ်ၸဝ်ႈၵဝ်ႇၵမ်းလဵဝ်။ ဝၢႆးၼႆႉမႃး တုမ်ႉတိူဝ်ႉပိူၼ်ႈ၊ တုမ်ႉတိူဝ်ႉၼေႃႈ ပွင်ႇသင်လႃႇ၊ ပၼ်တုၵ်ႉၶ။ ဢၵုသူဝ်ႇၼႆႉ ပၼ်တုၵ်ႉၶတီႈတူဝ်ႁဝ်း၊ ပၼ်တုၵ်ႉၶတီႈပိူၼ်ႈတင်းၼမ်။ ဢၼ်တီႈမၢႆတွင်းဢၵုသူဝ်ႇ တီႈမၢႆတွင်းသင်၊ ဢၵုသူဝ်ႇ။ တီႈမၢႆတွင်းဢၵုသူဝ်ႇ။ ၵုသူဝ်ႇၼႆႉၸိုင် ၸၢတ်ႈၼႆႉမၼ်းမီးဢပျတ်ႈ၊ ၸၢတ်ႈတေမႃးၵေႃႈ မီးဢပျတ်ႈ။ မီးဢပျတ်ႈၼၼ်ႉ တုမ်ႉတိူဝ်ႉပိူၼ်ႈဢေႃႈ၊ တုမ်ႉတိူဝ်ႉ။ တုမ်ႉတိူဝ်ႉတီႈၶႃႈ။ တုမ်ႉတိူဝ်ႉပိူၼ်ႈဢေႃႈ။ ပေႃးပိူၼ်ႈတုမ်ႉတိူဝ်ႉပိူၼ်ႈလႄႈ တီႈတူဝ်ၸဝ်ႈၵဝ်ႇၵေႃႈ လႆႈပိုင်ႈဢိင်တူဝ်ၸဝ်ႈၵဝ်ႇ၊ လႆႈယုမ်ႇယမ်တူဝ်ၸဝ်ႈၵဝ်ႇ၊ လႆႈပိုင်ႈဢိင်တႄႉတႄႉဝႃႈဝႃႈယဝ်ႉ။ ဢတ်ႉတၼေႃး ႁိ ဢတ်ႉတၼေႃး ၼႃႇထေႃး၊ ၵေႃး ႁိ ၼႃႇထေႃး ပရေႃး တိယႃႇ။ တူဝ်လၵ်းတူဝ်ႁဝ်း တေလႆႈပိုင်ႈဢိင်တူဝ်ႁဝ်းဝႃႈ။ ပိူၼ်ႈတၢင်ႇၵေႃႉၼၼ်ႉ လီပိုင်ႈဢိင်တႄႉတႄႉဝႃႈဝႃႈ ဢမ်ႇလႆႈဝႃႈ။ ႁဝ်းပိုင်ႈၽူဝ်ႁဝ်း မေးႁဝ်း တၢႆပႅတ်ႈႁဝ်း၊ ၽူဝ်တၢႆပႅတ်ႈႁဝ်း၊ မေးတၢႆပႅတ်ႈႁဝ်း။ ႁဝ်းပိုင်ႈဢိင်ပေႃႈမႄႈ၊ ပေႃႈမႄႈတၢႆပႅတ်ႈႁဝ်း။ ႁဝ်းပိုင်ႈဢိင်လုၵ်ႈလၢင်း သိုဝ်ႇပီႈမူၼ်းၼွင်ႉ၊ လုၵ်ႈလၢင်း သိုဝ်ႇပီႈမူၼ်းၼွင်ႉ တၢႆပႅတ်ႈႁဝ်း။ ႁဝ်းပိုင်ႈဢိင်ပီႈတႄး ဢုတ်ႉၸႃႇငိုၼ်းၶမ်း ၶမ်းၵႂႃႇၵပ်းယၢၼ်ႇသူႇႁႃႈပႃး၊ ၵပ်းၵၢႆႇၵၼ်တင်းယၢၼ်ႇသူႇႁႃႈပႃး။ တွင်ႈပိုင်ႈလႆႈ၊ တွင်ႈပိုင်ႈဢိင်လႆႈတႄႉႁိုဝ်။ ဢမ်ႇပိုင်ႈဢိင်လႆႈတီႈၶႃႈ။ ပိုင်ႈဢိင်လႆႈတႄႉ။ ဢၼ်ပိုင်ႈၼႆႉၼႆႉ ဢတ်ႉတၼေႃး ႁိ ဢတ်ႉတၼေႃး ၼႃႇထေႃး၊ တူဝ်လၵ်းတူဝ်ႁဝ်း တေလႆႈပိုင်ႈဢိင်တူဝ်ႁဝ်းၶိုၼ်းဝႃႈ။ ဢၼ်ၼႆႉ တူဝ်လၵ်းတူဝ်ႁဝ်း၊ တူဝ်လၵ်းတူဝ်ႁဝ်း တေလႆႈပိုင်ႈဢိင်ၶိုၼ်း၊ တေလႆႈပိုင်ႈဢိင်ၶိုၼ်း တူဝ်ႁဝ်းယဝ်ႉ။ တူဝ်ႁဝ်းယဝ်ႉ။ ပိုင်ႈဢိင်တူဝ်ႁဝ်း ပေႃးၼႆ တူဝ်ႁဝ်း တွင်ႈမၼ်ႈသေႁိုဝ်။ မၼ်ႈသေတီႈၶႃႈ။ ပဵၼ်တူဝ်တုၵ်ႉၶလူင်၊ ပဵၼ်တူဝ်ဢၼိၸ်ႉၸလူင်၊ ပဵၼ်ဢၼတ်ႉတ ဢမ်ႇမီးလွတ်ႈမီးၸႅၼ်ႇလူင်၊ ၸၢင်ႈႁႂ်ႈပိုင်ႈဢိင်မၼ်း၊ ပဵၼ်တူဝ်ၼဝ်ႈတူဝ်တၢႆလူင်၊ ပိုင်ႈဢိင်သင်ၼႆ ပိုင်ႈဢိင်တြႃး ဢၼ်မီးတီႈတူဝ်ၸဝ်ႈ ဝႃႈပိုင်ႈဢိင်တြႃး၊ ပိုင်ႈဢိင်တြႃး ဢၼ်မီးတီႈတူဝ်ၸဝ်ႈ၊ ဢၼ်မီးတီႈတူဝ်ၸဝ်ႈ။ ပိုင်ႈဢိင်တူဝ်ၼၼ်ႉ ပိုင်ႈဢိင်တူဝ်တႄႉတႄႉ ဢမ်ႇၸႂ်ႈ။ ပိုင်ႈဢိင်တြႃး ဢၼ်မီးတီႈတူဝ်ၸဝ်ႈ၊ ပိုင်ႈဢိင်သင်။ ပိုင်ႈဢိင်တြႃး ဢၼ်မီးတီႈတူဝ်ၸဝ်ႈ။ ၽႂ်မီးတြႃးၵေႃႈ ပဵၼ်တီႈပိုင်ႈဢိင်ယဝ်ႉ။ ၽႂ်ဢမ်ႇမီးတြႃးၵေႃႈ ဢမ်ႇမီးတီႈပိုင်ႈဢိင်ယဝ်ႉၼႃႇ။ ၽႂ်မီးတြႃးၵေႃႈ၊ ၽႂ်မီးတြႃးၵေႃႈ မီးတီႈပိုင်ႈဢိင်ယဝ်ႉ။ မီးတီႈပိုင်ႈဢိင်ယဝ်ႉ။ ၽႂ်ဢမ်ႇမီးတြႃးၵေႃႈ၊ ၽႂ်ဢမ်ႇမီးတြႃးၵေႃႈ ဢမ်ႇမီးတီႈပိုင်ႈဢိင်ယဝ်ႉ။ ဢမ်ႇမီးတီႈပိုင်ႈဢိင်ယဝ်ႉ။ ၵေႃႈမၼ်းၼႆႉ ဢႃႇၵႃႇရတႃႇၼႃႇ ဢၼႃႇၵႃႇရတႃႇၼႃႇ သွင်မဵဝ်းဝႃႈ။ ဢိင်တွင်းတႃႇၼႃႇ ၸွမ်းတွင်းတႃႇၼႃႇ ၼိုင်ႈမဵဝ်းသေလႄႈဝႃႈ။ သႃႇသၼႃႇ သႃႇသၼႃႇႁိူၼ်း ဢႃႇၵႃႇရ၊ သႃႇသၼႃႇၸွမ်း ဢၼႃႇၵႃႇရ၊ သႃႇသၼႃႇၵူၼ်းႁိူၼ်းၶဝ် ယူႇလႆႈလုၵ်ႈလႆႈမေး ဢုတ်ႉၸႃႇပိတ်ႉၸေး ယူႇလႆႈဢႃႇယုၵႃႇမၵုင်ႇႁႃႈပႃးသေ တီႈယၢမ်းသုတ်းထႅင်ႈမၼ်း ႁဝ်းတၢင်ႇၼမ်ႉမွၵ်ႇၾႆးပဵၼ် ႁဝ်းဝႆႈသႃ လၢႆမွၵ်ႇမွင်းႁဝ်း လၢႆမွၵ်ႇမွင်းၼမ်ႉႁဝ်း တီႈၵိင်ႇၽြႃး ၶႅမ်ႉၶႅမ်ႉလႅပ်ႈလႅပ်ႈ လီတူၺ်းလူတူၺ်း တႃႇႁဝ်းပေႃးသိူဝ်းလူင်ဝႆႉႁႄႉလႄႈ ၶုပ်းဝႆႈၽြႃး တၢင်ႇသွမ်းတေႃႇပၼ်းတေႃႇ တၢင်ႇၼႂ်းၸဝ်ႈၸဝ်ႈၼၼ်ႉ ၼႆႉပေႃးပဵၼ်မင်ႇၵလႃႇယဝ်ႉ ပဵၼ်ပုၼ်ႈႁဝ်းယဝ်ႉ။ ၼႆႉ တူၺ်းထိုင် ၵၢၼ်ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇၸူဝ်းတင်းသဵင်ႈၼႆႉ ႁဝ်းလႆႈႁဵတ်းၵၢၼ်ၸိူဝ်ႉၶိူဝ်းၽႃႇသႃႇ သႃႇသၼႃႇ ၶွင်ပဵၼ်လႆႈၵေႃႈ ႁဵတ်းၵၼ်ၼၼ်ႉ ႁႅင်းတူဝ် ႁႅင်းငိုၼ်းႁႅင်းၺၢၼ်ႇသေ ဢဝ်ၸွႆႈထႅမ်ႁဵတ်းပၼ်ဝၼ်းၼိုင်ႈၸိုင် လႆႈပွင်ႇဝႃႈ ပိုင်ႈဢီႈတူဝ်ၸဝ်ႈၵဝ်ႇတႄႉယဝ်ႉ။ ပေႃးႁဵတ်းၵၢၼ်လီဝႃႈလႄႈ ပေႃးႁဵတ်းၵၢၼ်လီ လႆႈဝႃႈ ပိုင်ႈဢီႈတူဝ်ၸဝ်ႈၵဝ်ႇတႄႉယဝ်ႉ။ လႆႈဝႃႈ ပိုင်ႈဢီႈတူဝ်ၸဝ်ႈၵဝ်ႇတႄႉယဝ်ႉ။ ပေႃးႁဵတ်းၵၢၼ်မိူဝ်ႈဝၼ်းၼၼ်ႉ မၼ်းၸၢင်ႈမၢပ်ႇမႂ်းဝႃႈ မၢပ်ႇမႂ်းဝႃႈ ဢၵုသူဝ်ႇၼႆႉ ပေႃးႁဵတ်းဢၵုသူဝ်ႇၼႆႉ တူဝ်ႁဝ်းၶိုၼ်း တူဝ်ႁဝ်းၶိုၼ်း ၶိုၼ်းမၢပ်ႇႁဝ်းၶိုၼ်း ၵိုတ်းၸွႆးၼႃႇမၼ်းၼေႃႈ။ မၢင်ၵမ်းဝႃႈ တူဝ် တၢင်းတႆးဝႃႈ မၢပ်ႇၶိုၼ်း တူဝ်ႁဝ်း ႁဵတ်းႁိုဝ်မၢပ်ႇလႃႇ။ ၵဝ်ႁဵတ်းဢၵုသူဝ်ႇၼႆႉ ၵဝ်လၵ်ႉၵႂႃႇၼႆႉ ၵဝ်ႁဵတ်းဢၵုသူဝ်ႇၽီၼႆႉ ပိူၼ်ႈႁူႉၵႂႃႇယဝ်ႉႁိုဝ်ၼေႃႈ။ ၵူၼ်းႁိမ်းႁွမ်းယူႇၸပ်းၵဝ် ႁူႉၵႂႃႇယဝ်ႉႁိုဝ်ၼေႃႈ။ ၵူၼ်းလူင်ၼႂ်းဝၢၼ်ႈ ႁူႉၵႂႃႇယဝ်ႉ ႁူႉၵႂႃႇယဝ်ႉႁိုဝ်ၼေႃႈ။ ၵူၼ်းဢုပ်ႉပိူင်ႇဢသူဝ်းယႃႉၶဝ် ႁူႉၵႂႃႇႁိုဝ်ၼေႃႈၼႃႇ။ တူဝ်လၵ်းတူဝ်ႁဝ်း ဢမ်ႇယုမ်ႇယမ်တူဝ်ႁဝ်းၶိုၼ်း။ ၵူၼ်းႁဵတ်းဢၵုသူဝ်ႇၼႆႉ ၵူၼ်းႁဵတ်းဢၵုသူဝ်ႇၼႆႉ တူဝ်လၵ်းတူဝ်ၸဝ်ႈၵဝ်ႇ တူဝ်လၵ်းတူဝ်ၸဝ်ႈၵဝ်ႇ ဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇၶိုၼ်း။ ဢမ်ႇယုမ်ႇယမ်တူဝ်ၸဝ်ႈၵဝ်ႇၶိုၼ်း။ ဢတ်ႉတႃႇပိ ဢတ်ႉတၼင်ႇ ဢုပဝတ်ႉတတိ တူဝ်လၵ်းတူဝ်ၸဝ်ႈၵဝ်ႇၶိုၼ်း မၢမ်ႇမႂ်ႇတူဝ်ၸဝ်ႈၵဝ်ႇၶိုၼ်း။ ပေႃးႁဵတ်းၵုသူဝ်ႇ ဢမ်ႇလႆႈမၢမ်ႇမႂ်ႇ ၵဝ်ၼႆႉ ၵၢၼ်လီႁဵတ်းဢဝ် ၵၢၼ်လီၵဝ်လႆႈႁဵတ်းဢဝ် မႆႈၸႂ်ဢဝ် ၵၢၼ်လီၸွင်ႇလႆႈမႆႈၸႂ်။ ဢမ်ႇမႆႈၸႂ်တီႈၶႃႈ။ တီႈၵဝ်ယဝ်ႉ ၵဝ်ၸွင်ႇလႆႈဝႃႈ။ ဝႃႈၶႃႈ။ ဝႃႈယဝ်ႉ မႆႈၸႂ်ဢဝ် တတ်းၸႂ်ၵဝ်ၵမ်းလဵဝ်ဢဝ် ၵၢၼ်လီၵုသူဝ်ႇၼႆႉ ၵဝ်လႆႈ ၵဝ်လႆႈ ဢႃႇႁႃႇရတႃႇၼ ၵူၼ်းႁိူၼ်းႁဝ်း ဢဝ်ပိတ်ႉၸေးသေ လူႇတၢၼ်းတမ်ႉထႅမ် တႃႇၼၽြႃးပဵၼ်ၸဝ်ႈ တၵႃႇပၼ်ပိတ်ႉၸေးဝႃႈ တၵႃႇၼႆႉပၼ်သင်။ ပၼ်ပိတ်ႉၸေး။ တၵႃႇပၼ်ပိတ်ႉၸေးဝႃႈ သင်ႇၶႃႇၸဝ်ႈၶဝ် ရႁၢၼ်းၸဝ်ႈၶဝ် ပၼ်တြႃးဝႃႈ ပၼ်သင်။ ပၼ်တြႃး။ သင်ႇၶႃႇၸဝ်ႈၶဝ် ရႁၢၼ်းၸဝ်ႈၶဝ် သြႃႇၸဝ်ႈၶဝ် ပၼ်တြႃး တြႃးၼႆႉ ပိတ်ႉၸေး ပိတ်ႉၸေးပႄႉတြႃး ပိုင်ႈဢိင်ၵၼ်ဝႃႈ သြႃႇလႄႈတၵႃႇ တၵႃႇလႄႈသြႃႇ ပိုင်ႈဢိင်ၵၼ်။ ၸိုင်ႈမူႇၵႆႇမီႇ ၵႆႇမူႇၸိုင်ႈမီႇတၵႄႇတူဝ်ႈ ၵႂၢမ်းမၢၼ်ႈဝႃႈ ၵႂၢမ်းတႆးႁဝ်းပွင်ႇဝႃႈႁင် ၶုၼ်ပိုင်ႈၶႅမ် ၶႅမ်ပိုင်ႈၶုၼ်ဝႃႈ ပေႃးၵႂႃႇၼႂ်းၼွင်ႁၼ်ဢိူဝ်ႈ ပေႃးၶႅမ်ၽၢတ်ႇၵၼ်ၼႆၵေႃႈ ၶုၼ်ၵေႃႈၽၢတ်ႇၵၼ်ၼေႃႈ။ ပေႃးၶုၼ်ယၢႆႈၵေႃႈ ၶႅမ်ၵေႃႈဢမ်ႇဢွၵ်ႇလႆႈယဝ်ႉ။ ၶႅမ်လႄႈၶုၼ် ပိုင်ႈဢိင်ၵၼ်၊ သြႃႇလႄႈတၵႃႇ တၵႃႇလႄႈသြႃႇ ပိုင်ႈဢိင်ၵၼ်၊ တၵႃႇပၼ်ပိတ်ႉၸေး သင်ႇၶႃႇၸဝ်ႈၶဝ် ပၼ်တြႃး၊ ပိတ်ႉၸေးလႄႈတြႃး ပိုင်ႈဢိင်ၵၼ်၊ သြႃႇလႄႈတၵႃႇ သွင်ၽၢႆႇ ပိုင်ႈဢိင်ၵၼ်။ ဢုပေႃး သြႃႇတၵႃႇၼုတႃႇတူဝ်ႇတီႇ ဢိင်ၼွႆႉယႃႇၼႆႉတီႈတႃႇ ၸိုင်ႈမူႇၵႆႇမီႇ ၵႆႇမူႇၸိုင်ႈမီႇတၵႄႇတူဝ်ႈ ဢၶျိၼ်းၸဵမ်မီႇၵေႃႈ ဢႃႇထႃႇၸႃႇၵုင်ႇလီသီႇတေႃႇ ယေႃးၵႄႇၶႄႇမၢဝ်း ယေႃးၵႃႇၼႄၽျႃႇလူၺ်ႈၵုင်ႇ သုင်ယႃႇတိပေႇထတေႃႇ ဢၼုတ်ႉတရင်ႇ ဢတုမသိ မျၢတ်ႈလၸႃႇတေႃႇ တတ်ႉတမင်ႇ တတ်ႉတမတုၵ်ႉၶျႃႇ တႃႇတၼႃႇတေႃႇမျၢတ်ႈၸိၵူဝ်ႇ ဢႃႇရႃႇတယၼ်ႇတိ ၵွင်းၸႃႇမတူၺ်း ဢီးပျေႇသုင်ၼႆၸႃႉလႄႈၵုင်ႇ တတိ။ သႃႇထု သႃႇထု သႃႇထု။ တတ်ႉတမတြႃးသၢမ်ပႃးဝႃႈ ပေႃးယႃႇတိတတ်ႉတမ တြႃးပဵၼ်ၸဝ်ႈႁေႃးလႄႈ ပိတၵၢတ်ႈသၢမ်ပွင် ဢၼ်ၵႂၢင်ႈမၼ်း ဢတ်ႉထၵထႃႇ၊ ဢၼ်ၵႂၢင်ႈသေလႄႈ တိၵႃႇ ထမ်ႇမၶၼ်ႇထႃႇ 84000 ၼႆႉထိုင် ပဵၼ်ပရိယတ်ႉတိတတ်ႉတမ ပရိယတ်ႉတြႃးၸဝ်ႈၵူၼ်းလီဝႃႈ ပရိယတ်ႉတိ ပရိယတ်ႉတိ တတ်ႉတမ တတ်ႉတမ ပရိယတ်ႉ ပရိယတ်ႉ တြႃးၸဝ်ႈၵူၼ်းလီ တြႃးၸဝ်ႈၵူၼ်းလီ။ တၵႃႇၶဝ် တၵႃႇၶဝ် ယူႇၼႂ်းႁိူၼ်း ယဝ်ႉလႄႈ ၵမ်သိၼ်ႁႃႈ ယူႇၼႂ်းသိၼ်ႁႃႈ တဵမ်ထူၼ်ႈထူၼ်ႈ ဢဝ်သရၼၵုင်ႇႁေ ယူႇၼႂ်းသိၼ်ႁႃႈ တဵမ်ထူၼ်ႈလီ ဝႃႈၼႆ တဵမ်ထူၼ်ႈလီ ဝႃႈၼႆ။ တၵႃႇ သင်ႇၶႃႇၸဝ်ႈ မီးၼႂ်း ၵိတ်ႉၸႃႇပုတ်ႉ ၸဝ်ႈၵဝ်ႇ ပၢႆႈၸိူဝ်းတႄႉတႄႉ။ ႁဵတ်းလွင်ႈႁဵတ်းၵၢၼ်သႃႇသၼႃႇ တၵႃႇဢဝ်သိၼ်ထမ်းႁေ ယုၵ်ႉလွင်ႈႁဵတ်းၵၢၼ်သႃႇသၼႃႇ သြႃႇလႄႈတၵႃႇ ပိုင်ႈဢိင်ၵၼ်ၼႆႉ ၵူၼ်းၼၼ်ႉ ထႅမ်ပိုင်ႈၵူၼ်း ၵူၼ်းပိုင်ႈဢိင်ၵၼ်ယဝ်ႉ။ ၵူၼ်းၼႆႉ ဝၼ်းမိူဝ်ႈၼႆႉ ၼၢင်းပိူၼ်ႈၶဝ် ဢဝ်ၵျွင်း ဢၢင်ႇၵၢၼ်းၸွမ်းၵျွင်းယႃႈယႃ ပၸ်ႉၸီးသီႇပႃး ၸွႆႈထႅမ်ၵမ်ႉထႅမ် သႃႇသၼႃႇၶွင်ၽြႃးပဵၼ်ၸဝ်ႈၼႆႉ ၶွင်ဝႃႈ ပၸ်ႉၸယႃႇၼုၵ်ႉၵႁ ၶွင်ဝႃႈသင်။ ပၸ်ႉၸယႃႇၼုၵ်ႉၵႁ။ ပၸ်ႉၸီး တေယုၵ်ႉယွင်ႈၵမ်ႉထႅမ်သႃႇသၼႃႇ ဢဝ်လုၵ်ႈလၢင်းႁဝ်းလႄႈသင် လုၵ်ႈလၢင်းပိူၼ်ႈသေလႄႈသင် ပႃးပရိၵ်ႉၶႃႇပႅတ်ႇပႃး ၵိုတ်းယၢၵ်ႈၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၸိုင် လႆႈပဵၼ်ထမ်ႇမႃႇၼုၵ်ႉၵႁ ၶွင်ဝႃႈသင်။ ထမ်ႇမႃႇၼုၵ်ႉၵႁ။ ဢဝ်တြႃးသေယုၵ်ႉယွင်ႈသႃႇသၼႃႇ ဢဝ်သင်သေယုၵ်ႉယွင်ႈသႃႇသၼႃႇ။ ဢဝ်တြႃးသေယုၵ်ႉယွင်ႈသႃႇသၼႃႇ။ တၵႃႇၶဝ်ဢဝ်ပၸ်ႉၸီးသေယုၵ်ႉယွင်ႈသႃႇသၼႃႇ သင်ႇၶႃႇၸဝ်ႈၶဝ်ဢဝ်တြႃးသေယုၵ်ႉယွင်ႈသႃႇသၼႃႇ ႁိုဝ်ယုၵ်ႉယွင်ႈ ပၼ်သိၼ်ႁႃႈ တၵႃႇၶဝ်ၵိုတ်းၵျွင်း ၼႆဝႃႈ ပၼ်သိၼ်ပႅတ်ႇ ပၼ်သိၼ်ၵဝ်ႈ ပၼ်သိၼ် 10 ပျႃးၼႄ သုတ်ႉတၼ်ႇ ဢၽိထမ်ႇမတြႃး၊ ႁေႃးၼႄ သုတ်ႉတၼ်ႇတြႃး ဢၽိထမ်ႇမတြႃး၊ ႁေႃးပၼ်ႁႂ်ႈတၵႃႇၶဝ်ၵျၢင်ႉၵမ် သမထၵမ်ႇမထၢၼ်း ဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈၵၢၼ်ၸိူဝ်းၼႆႉၸိုင် ဢဝ်တြႃးသေယုၵ်ႉယွင်ႈ၊ ဢဝ်သင်ယုၵ်ႉယွင်ႈ။ ဢဝ်တြႃးသေယုၵ်ႉယွင်ႈ။ တြႃးၵေႃႈယုၵ်ႉယွင်ႈသႃႇသၼႃႇ၊ ပီတိၵေႃႈယုၵ်ႉယွင်ႈသႃႇသၼႃႇ၊ သွင်ပႃႈသွင်ၽၢႆႇ ၵပ်းၵၢႆႇၵၼ်ၼႆႉ ယုၵ်ႉယွင်ႈသႃႇသၼႃႇၼၼ်ႉ ယေႃးၵၶေႇမ ယေႃးၵၵုင်ႇသူဝ်းယႃႇထိဝေႇတေႃး ဢၼုတ်ႉတရင်ႇ ဢတုပၸိ မျၢတ်ႈလၸႃႇတေႃး တီႈၼိပ်ႉပၢၼ်ႇၼၼ်ႉၵေႃႈ ဝၼ်းၼိုင်ႈတၢင်းၸဝ်ႉ ၵွပ်ႈပိူဝ်ႈဢဝ် ပီတိ ယုၵ်ႉယွင်ႈသႃႇသၼႃႇ ဢဝ်တြႃး ယုၵ်ႉယွင်ႈသႃႇသၼႃႇ သြႃႇလႄႈတၵႃႇ ဢိင်ၼင်ႇၽွင်ႈၼွၵ်ႈၵၼ်ၼႆႉ ႁဵတ်းၵၢၼ်သႃႇသၼႃႇၼႆႉ ဝၼ်းၼိုင်ႈတၢင်းၸဝ်ႉမႃး သႃႇသၼႃႇၶိုၼ်ႈသုင်ဝႆႉဢမ်ႇၵႃး ဝၼ်းၼိုင်ႈတၢင်းၸဝ်ႉမႃး ၼိပ်ႉပၢၼ်ႇၶျၢမ်းသႃႇၵေႃႈလႆႈ ဝၼ်းၼိုင်ႈတၢင်းၸဝ်ႉမႃး ၼိပ်ႉပၢၼ်ႇၶျၢမ်းသႃႇၵေႃႈလႆႈဝႃႈ ႁဵတ်းသင်။ ဝၼ်းၼိုင်ႈၸဝ်ႉၸဝ်ႉမႃး ၼိပ်ႉပၢၼ်ႇၶျၢမ်းသႃႇၵေႃႈလႆႈ။ ၼိပ်ႉပၢၼ်ႇၶျၢမ်းသႃႇၵေႃႈလႆႈ။ သႃႇသၼႃႇၵေႃႈ ၶိုၼ်ႈယႂ်ႇမႂ်ႇသုင်ဝႃႈ ႁဵတ်းသင်ၵေႃႈ။ သႃႇသၼႃႇၵေႃႈ ၶိုၼ်ႈယႂ်ႇမႂ်ႇသုင်။ ဢေႃႈ ၵေႃႈလႆႈၼႃႇ။ ဢၼ်လူႇတၢၼ်းၵၢတ်ႇၵျွင်းၼႆႉ ၼမ်ႉႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉၼႆႉ ဢၼ်လူႇတၢၼ်းၼႆႉ ၵေႃႈမီးသတ်ႉထႃႇတြႃးဢၼ်လူႇ ၵေႃႈမီးသတ်ႉထႃႇတြႃး ၸွင်ႇလႆႈလူႇလႆႈ။ ဢမ်ႇလူႇလႆႈၶႃႈ။ ၼၼ်ႉၼႆႉ ယင်းမီးသတ်ႉထႃႇတြႃး ပဵၼ်ပိူင်လူင်မၼ်းဢေႃႈ။ ဢေႃႈ ၽြႃးပဵၼ်ၸဝ်ႈဝႃႈ ၵႃႈမီးၵႃႈလူႇၸဝ်ႈ ၵူၼ်းႁိူၼ်းၶဝ်ၼႆႉ တႃႇၵိၼ် တႃႇထၢမ်း တႃႇၵိၼ် တႃႇထၢမ်း တႃႇႁႄႉလၢင်း တႃႇသိမ်းဝႆႉ မီးသီႇပုၼ်ႈ။ မီးလၢႆပုၼ်ႈ။ မီးသီႇပုၼ်ႈၶႃႈ။ တႃႇၵိၼ်ႁေ တႃႇထၢမ်းႁေ တႃႇႁႄႉလၢင်းႁေ တႃႇသိမ်းဝႆႉ။ ပေႃးဢမ်ႇမီးဢၼ်သိမ်းဝႆႉ ၵူၼ်းႁဝ်းၼႆႉ ၸၢင်ႈမီးဢယေး ပေႃးဢယေးသေမဵဝ်းသေမဵဝ်း ပေႃႇမႃး ၸွင်ႇတေၵႅတ်ႇၶႄလႆႈ။ ၵႅတ်ႇၶႄလႆႈၶႃႈ။ ပေႃးမီးပီတိ ၵႅတ်ႇၶႄလႆႈ။ တႃႇၵိၼ် တႃႇထၢမ်း တႃႇသိမ်း တႃႇႁဵတ်းဢလၢင်း တႃႇသိမ်းဝႆႉ။ ၵွပ်ႈပိူဝ်ႈၼၼ်လႄႈ လူႇဢၼ်ဝႃႈၼႆႉ ၵႃႈမီးၵႃႈလူႇတင်းသဵင်ႈ လူႇတင်းသႅၼ်ၸဝ်ႈ၊ မီးသႅၼ်လူႇတင်းသႅၼ်ၸဝ်ႈ။ ၵႃႈတီႈၼိုင်ႈႁဝ်းပွင်ပဵၼ်လႆႈ တေလႆႈလူႇၵႂႃႇ။ ပီတိႁဝ်း ဢၼ်ႁဝ်းဝႃႈမႃး တႃႇၵိၼ် တႃႇထၢမ်း တႃႇသိမ်းဝႆႉ တႃႇႁႄႉလၢင်းၵႃႉၶၢႆၼႆႉ ၽႄႈဢဝ်ၼႂ်းၼင်ႁႂ်ႈလူႇ၊ ၽႄႈဢဝ်ၼႂ်းတႃႇၵိၼ်ႁႂ်ႈလူႇဢႃႈ၊ ၽႄႈဢဝ်ၼႂ်းၼင်ႁႂ်ႈလူႇ။ ၽႄႈဢဝ်ၼႂ်းတႃႇၵိၼ်သေလူႇ။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းတႆးဝႃႈ ႁိမ်ၵိၼ်ႁိမ်လူႇ။ ၵႂၢမ်းတႆးဝႃႈႁိုဝ်။ ႁိမ်ၵိၼ်ႁိမ်လူႇ။ ႁိမ်သင်၊ ႁိမ်လေႃးၽ။ လေႃးၽၼႃႇ၊ လေႃးၽလႄႈ ဢမ်ႇလေႃးၽ ၽႄႉၵၼ်။ လေႃးၽဢမ်ႇၶႂ်ႈလႆႈ၊ ဢလေႃးၽဢမ်ႇၶႂ်ႈလႆႈ။ ပေႃးလူႇၵေႃႈ ပဵၼ်ဢလေႃးၽပႆယဝ်ႉ။ ပေႃးလူႇပဵၼ်သင်။ ဢလေႃးၽ။ ဢလေႃးၽဢမ်ႇၶႂ်ႈလႆႈယဝ်ႉ၊ ဢမ်ႇၶႂ်ႈလႆႈႁိုဝ်။ ဢမ်ႇၶႂ်ႈလႆႈၶႃႈ။ ပေႃးလေႃးၽဢမ်ႇၶႂ်ႈလႆႈ၊ လေႃးၽဢမ်ႇၶႂ်ႈလႆႈ။ ၵွပ်ႈပိူဝ်ႈၼႆ ဢၼ်မိူဝ်ႈၼႆႉ ႁဝ်းၵေႃႈႁိူဝ်းၼႃႇ ႁဝ်းမိူဝ်ႈၼႆႉ ဢမ်ႇပေႃးလီ။ ဢၼ်ၼၼ်ႉ တေၼပ်ႉၵၼ်ၼႃႇ။ ဢေႃႈၶႃႈ။ ပဵၼ်ၶၼ်တီႇၵေႃႈလႆႈ။ ဢုမ်ႈၶိုၼ်းၶၼ်တီႇ။ ဝႆႉၼေႃႈ။ ဢၼ်ၼႆႉ သုၼိတ်ႉထိတေႃး သပေႃးတွႆႇ သပေႃးတွႆႇတႃႇၼ ၶၼ်တဵမ်လီ ပီပီတပႅင်း ရၢပ်ႇသႅင်ၶျႃႇယိုဝ်း ၵိုတ်းၸေႇၼေႇဢုင်း ဢဝ်မုၼ်ပတုင်း ၸႃႇမွႆး ႁဵတ်းပွႆးပၢင်သုင် တုမ်သၵ်း ယၵ်းယမ်ၵၢၼ်းထူဝ်း ပၢၼ်းယူႇႁွမ်ယဵၼ် လူမ်းၵိၼ်ၽႅတ်ႈၸၢၼ်း ဢၢႆမၼ်းဝႆးဝႆး မူၺ်ႉၵေႃႈ ပုၵ်ႉၵေႃႈမႃးလီ ၽူႈၼီႈဝႃႈၼေႃႈ မီးၼႂ်းတေႃႇဝူၼ်ႉလူင် ထိုင်ယၢမ်းၵၢင်ဝၼ်းၼေႃႈ ယုမ်ႉၶိူဝ်းတင်းမွင် ၼႅင်ၽွင်တင်းယွႆး တွႆႇတွႆႇသႂ်ႇၽႅၼ်ႇ တူဝ်တႅၼ်းပိုၼ်းဝိုၼ်း မိၼ်ၶိုၼ်ႈႁႃႁူင်း ဝႃႈယုင်ႈၶဵၼ်လူင်း ၽွင်ၽူင်းမွၵ်ႇၼူၼ်းၽွင် လူႉလူၼ်ႉလိၼ်လွင်ႈ ၶွင်လႅင်ၶႅမ်ႉၼမ်ႉၶၢင်ႈ ပဵၼ်တီႈပတုင်းတူဝ်တႆႇတႅၼ်း တေႃႇတွတ်ႇတွင်တွင်တွၵ်ႇ တူပ်ႇတၢပ်ႇတႅၼ်း တပ်ႉတဵင်ႈတႅင်ႈတွၵ်ႇ တေႃႇတိူဝ်ႉတိုဝ်ႉတိုင်ႇ တူၵ်းတၢင်ႇတဵင်ႈတႃႇ တႅၼ်းတီႈတၼ်းတႂ်ႈတွင်ႇတပ်ႉ ဢွၼ်ႇယဝ်ႉ တၵႃႇၶဝ်ႁဵတ်းၶဝ်ၼေႃႈ။